ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈပႃႈပႃႈၼွင်ႉၼွင်ႉၶဝ် ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႃးႁဵၼ်းတီႈၶႄႇၸွမ်းၵၼ် ဝၼ်းၼႆႉ မႃးၼွတ်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ တီႈမႃးႁဵတ်းၸွမ်းၵၼ်ၶႃႈၼေႃႈ။ သိူၼ် သိူၼ်ယေႇ သိူၼ်ယေႇ သိူၼ်ယေႇ။ ၵၢင်ၶိုၼ်းၼႆၶႃႈၼေႃႈ ပဵၼ်ၵၢင်ၶိုၼ်းၼႆၶႃႈ ၵၢင်ၶိုၼ်းလိုၵ်ႉၼႆၶႃႈၼေႃႈ ပဵၼ်ၵၢင်ၶိုၼ်းလိုၵ်ႉ။ ၶိင်ႇၵၢင်ၶိုၼ်းလိုၵ်ႉၼႆၶႃႈၼေႃႈ။ သၢင်ႇဢူႇ သၢင်ႇဢူႇ သၢင်ႇဢူႇၼႆၶႃႈၼေႃႈ။ သၢင်ႇဢူႇၼႆႉ ပဵၼ်ၵၢင်ၼႂ်ၼႆၶႃႈၼေႃႈ ပဵၼ်ၵၢင်ၼႂ်ၼႆၶႃႈ။ သျႄႇဢူႇ သျႄႇဢူႇၼႆၶႃႈၼေႃႈ သျႄႇဢူႇ။ ၵၢင်ဝၼ်း 1 မူင်းၼႆၶႃႈၼေႃႈ ၵၢင်ဝၼ်း မိူၼ်ၸိူင်ႉဝႃႈ တွၼ်ႈဝၢႆးၸိူင်ႉၼႆၶႃႈၼေႃႈ ၵၢင်ဝၼ်းၼႆၶႃႈၼေႃႈ ၵၢင်ဝၼ်း 1 မူင်းၸိူင်ႉၼႆၶႃႈၼေႃႈ။ သျဵၼ်ႇၸၢႆႇ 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 မိူဝ်ႈလဵဝ်ၼႆၶႃႈၼေႃႈ။ သျဵၼ်ႇၸၢႆႇၼႆႉ ပဵၼ်မိူဝ်ႈလဵဝ်ၼႆၶႃႈၼေႃႈ။ သျဵၼ်ႇၸၢႆႇ မိူဝ်ႈလဵဝ်ၼႆၶႃႈၼေႃႈ။ သိူၼ်ယေႇ သိူၼ်ယေႇ ၵၢင်ၶိုၼ်းလိုၵ်ႉၼႆၶႃႈၼေႃႈ။ သၢင်ႇဢူႇ ၵၢင်ၼႂ်ၼႆၶႃႈၼေႃႈ သၢင်ႇဢူႇ ၵၢင်ၼႂ်ၼႆၶႃႈၼေႃႈ။ သျႄႇဢူႇ ၵၢင်ဝၼ်း 1 မူင်း မိူၼ်ၸိူင်ႉဝႃႈ တွၼ်ႈဝၢႆးၸိူင်ႉၼႆၶႃႈၼေႃႈ။ သျဵၼ်ႇၸၢႆႇ သျဵၼ်ႇၸၢႆႇ မိူဝ်ႈလဵဝ်ၼႆၶႃႈၼေႃႈ။ ထႅင်ႈၵမ်းၶႃႈ။ သိူၼ်ယေႇ သိူၼ်ယေႇ ၵၢင်ၶိုၼ်းလိုၵ်ႉၼႆၶႃႈၼေႃႈ။ သၢင်ႇဢူႇ သၢင်ႇဢူႇ ၵၢင်ၼႂ်ၼႆၶႃႈၼေႃႈ။ သျႄႇဢူႇ ၵၢင်ဝၼ်း 1 မူင်း မိူၼ်ၸိူင်ႉဝႃႈ တွၼ်ႈဝၢႆးၸိူင်ႉၼႆၶႃႈၼေႃႈ။ ၵႂၢမ်းထႆးၵေႃႈ တွၼ်ႈဝၢႆးၸိူင်ႉၼႆၶႃႈၼေႃႈ။ သျဵၼ်ႇၸၢႆႇ သျဵၼ်ႇၸၢႆႇ မိူဝ်ႈလဵဝ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ ဢေႃႈၶႃႈ ၼႃႈသွင်ၼႆၶႃႈၼေႃႈ။ ၵၢင်သႂ် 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 မိူဝ်ႈၵႆႈၼႆႉၼႆၶႃႈၼေႃႈ။ ၵၢင်သႂ် မိူဝ်ႈၵႆႈၼႆႉၼႆၶႃႈၼေႃႈ။ မႃႇသၢင်ႇ မႃႇသၢင်ႇ မႃႇသၢင်ႇၼႆၶႃႈၼေႃႈ။ ၵမ်ႉၵွၼ်ႇလူးၼႆၶႃႈၼေႃႈ။ ၵမ်ႉၵွၼ်ႇလူး ၵမ်ႉၵွၼ်ႇလူး ၵႂၢမ်းတႆးတီႈပွၵ်ႈဝႃႈ ၵမ်ႉၵွၼ်ႇလူး။ မႃႇသၢင်ႇၼႆႉ ၵမ်ႉၵွၼ်ႇလူးၼႆၶႃႈၼေႃႈ။ ဢီႇၸိင်ႇ ဢီႇၸိင်ႇၼႆၶႃႈၼေႃႈ။ ဢီႇၸိင်ႇ ဢီႇၸိင်ႇ ယဝ်ႉ ဢီႇၸိင်ႇ ယဝ်ႉ ၵႂၢမ်းတႆးတီႈပွၵ်ႈဝႃႈ ယဝ်ႉၼႆၶႃႈၼေႃႈ။ ႁႆႈ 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 ဢမ်ႇပႆႇၼႆၶႃႈၼေႃႈ။ ဢမ်ႇပႆႇၼႆၶႃႈၼေႃႈ။ ႁႆႈၼႆႉ ဢမ်ႇပႆႇၼႆၶႃႈၼေႃႈ။ ထႅင်ႈၵမ်းၶႃႈၼေႃႈ။ ၵၢင်သႂ် ၵၢင်သႂ်ၼႆၶႃႈၼေႃႈ။ ၵၢင်သႂ် မိူဝ်ႈၵႆႈၼႆႉၼႆၶႃႈၼေႃႈ။ မႃႇသၢင်ႇ မႃႇသၢင်ႇ ၵမ်ႉၵွၼ်ႇလူးၼႆၶႃႈၼေႃႈ။ ၵမ်ႉၵွၼ်ႇလူးၼႆၶႃႈၼေႃႈ။ ဢီႇၸိင်ႇၼႆၶႃႈၼေႃႈ။ ဢီႇၸိင်ႇ ဢီႇၸိင်ႇ ယဝ်ႉၼႆၶႃႈၼေႃႈ။ ၵႂၢမ်းတႆးတီႈပွၵ်ႈဝႃႈ ယဝ်ႉၼႆၶႃႈၼေႃႈ။ ႁႆႈ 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 ဢမ်ႇပႆႇၼႆၶႃႈၼေႃႈ။ ထႅင်ႈၵမ်းၶႃႈ။ ၵၢင်သႂ် ၵၢင်သႂ်ၼႆၶႃႈၼေႃႈ။ မိူဝ်ႈၵႆႈၼႆႉၼႆၶႃႈၼေႃႈ။ မႃႇသၢင်ႇ မႃႇသၢင်ႇ ၵမ်ႉၵွၼ်ႇလူးၼႆၶႃႈၼေႃႈ။ ဢီႇၸိင်ႇၼႆၶႃႈၼေႃႈ။ ဢီႇၸိင်ႇၼႆၶႃႈၼေႃႈ။ ယဝ်ႉၼႆၶႃႈၼေႃႈ။ ႁႆႈ ႁႆႈ ဢမ်ႇပႆႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ပေႃးဝႃႈ ၽႂ်သူၼ်ၸႂ် ပပ်ႉလိၵ်ႈၶႄႇမဵဝ်းၼႆႉၼႆၶႃႈၼေႃႈ သင်ႇလႆႈၶႃႈၼေႃႈ။ သင်ႇလႆႈတီႈၼႂ်းၾဵတ်ႉပုၵ်ႉၵေႃႈလႆႈၶႃႈၼေႃႈ။ ဢေႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈ။ တီႈမႃးႁဵၼ်းၸွမ်းၵၼ် ဝၼ်းၼႆႉ မႃးၼွတ်ႈၶႃႈ ဝၼ်းၼႆႉ မႃးၼွတ်ႈၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။